မႂ်ႇသုင်ၶႃႈ ၼႂ်းၽွင်းၼၼ်ႉ ႁဝ်းလူဝ်ႇလႆႈမေႃတူၺ်းႁၼ်ထိုင် လွင်ႈလီၽွင်ႈၼႆ။ ပေႃးဝႃႈႁဝ်းမၢင်ပွၵ်ႈၼႆ ဢၼ်မႅၼ်ႈၸႂ်ႁဝ်းၵေႃႈတေမီး၊ ဢၼ်ဢမ်ႇမႅၼ်ႈၸႂ်ႁဝ်းၵေႃႈတေမီး၊ ဢၼ်ႁဝ်းလႆႈၸႂ်ၵေႃႈတေမီး၊ ဢၼ်ႁဝ်းဢမ်ႇလႆႈၸႂ်ၵေႃႈတေမီး။ ၵူၺ်းႁဝ်းလူဝ်ႇလႆႈတူၺ်းႁၼ်ထိုင် လွင်ႈလီဢၼ်တီႈႁဝ်းထူပ်းၼၼ်ႉ။ ၶႃႈတေဢဝ်ပိူင်တႅၵ်ႈမႃးဢၼ်ၼိုင်ႈ မိူၼ်ၼင်ႇၵူၼ်းသွင်ၵေႃႉဢၼ်ယူႇၼႂ်းၶွၵ်ႈၼၼ်ႉ၊ ၵူၼ်းသွင်ၵေႃႉဢၼ်ယူႇၼႂ်းၶွၵ်ႈၼၼ်ႉ မိူဝ်ႈတူၺ်းၵႂႃႇၽၢၵ်ႇပုၼ်ႉ ၽၵ်းတူပလႅင်းၼၼ်ႉ လႆႈႁၼ်သင်။ ၵူၼ်းၵေႃႉၼိုင်ႈၼၼ်ႉ ၵွပ်ႈဝႃႈမၼ်းပဵၼ်ဝၢႆးၽူၼ်လႄႈ လႆႈႁၼ်ၼႂ်းတၢင်းၼၼ်ႉဢုင်ႇဝႆႉယူႇ။ ၵႂႃႇႁၼ်တၢင်းဢၼ်ၼၼ်ႉဢုင်ႇသေ ဝႃႈတၢင်းၼႆႉဢမ်ႇလီ ပဵၼ်ၼၼ်ပဵၼ်ၼႆၼႆသေ ဢဝ်လွင်ႈဢၼ်တၢင်းဢုင်ႇၼၼ်ႉသေ မႃးသုၵ်ႉၸႂ်ၼႂ်းၸႂ်မၼ်းယူႇ။ ၵူၺ်းထႅင်ႈၵေႃႉၼိုင်ႈတႄႉ ဢမ်ႇတူၺ်းတၢင်းဢၼ်ၼၼ်ႉ တူၺ်းၽၢႆႇပုၼ်ႉတၢင်းဢၼ်ၼၼ်ႉ တေလႆႈႁၼ်သူၼ်မွၵ်ႇၵၼ်ဝႆႉ။ တီႈၼႂ်းသူၼ်မွၵ်ႇဢၼ်ၼၼ်ႉၵေႃႈ မီးမွၵ်ႇၵီႈဝႆႉလႄႈ မၼ်းၸင်ႇဝႃႈ ဢူဝ်း မွၵ်ႇၼႆႉႁၢင်ႈလီၼႃႇၼႆသေ ၼႂ်းၸႂ်မၼ်းၵေႃႈ မီးတၢင်းသိူဝ်းမႃးဢိတ်းဢိတ်းယူႇ။ တီႈၼႆႈၼႆႉ ဢၼ်ပဵၼ်တၢင်းလႄႈမွၵ်ႇၼႆႉ ႁဝ်းလႅၵ်ႈလၢႆႈသင်မၼ်းဢမ်ႇလႆႈ။ ၵူၺ်းဢၼ်ႁဝ်းလႅၵ်ႈလၢႆႈၵေႃႈ ပဵၼ်ၸႂ်ႁဝ်း တီႈႁဝ်းတူၺ်းၼၼ်ႉ ယူႇတီႈဝႃႈ ႁဝ်းတေတူၺ်းဢၼ်လႂ်။ ပေႃးတူၺ်းဢၼ်လႂ်ယဝ်ႉ ၸႂ်ၸဝ်ႈၵဝ်ႇတေလႆႈၵတ်းယဵၼ်၊ ပေႃးတူၺ်းဢၼ်လႂ်ယဝ်ႉ ၸႂ်ၸဝ်ႈၵဝ်ႇတေလႆႈသုၵ်ႉၼႆ မၼ်းယူႇတီႈႁဝ်းတေတႅပ်းတတ်းတူဝ်ၸဝ်ႈၵဝ်ႇၸိူင်ႉႁိုဝ်။ ယဝ်ႉၵေႃႈ မီးပိူင်တႅၵ်ႈယူႇဢၼ်ၼိုင်ႈ မိူၼ်ၼင်ႇၼမ်ႉၶိုင်ႈၵွၵ်းၼၼ်ႉ။ ၼမ်ႉၶိုင်ႈၵွၵ်းၼၼ်ႉ ၵူၼ်းၵေႃႉၼိုင်ႈၼႆႉ တေတူၺ်းဝႃႈ ၼမ်ႉၼႆႉမီးပဵၼ်ၶိုင်ႈၵွၵ်းလူင်ၼႆသေ တေႁၼ်လွင်ႈလီယူႇ။ ၵူၺ်းၵူၼ်းဢၼ်ဢမ်ႇပေႃးတူၺ်းႁၼ်ထိုင်လွင်ႈလီ တေဝႃႈ ၼမ်ႉၼႆႉၵိုတ်းၶိုင်ႈၵွၵ်းၼိုင်ႈၵူၺ်းယဝ်ႉၼႆယူႇ။ ႁဝ်းတူၺ်းၵွၵ်းၼမ်ႉၼႆႉ ၼမ်ႉၼႆႉလႅၵ်ႈလၢႆႈၵႂႃႇႁႃႉ ဢမ်ႇၸႂ်ႈ၊ ယွၼ်ႉဝႃႈယူႇတီႈၵူၼ်းတူၺ်းမၼ်း။ ၼႂ်းၽဝႁဝ်းၵေႃႈ မိူၼ်ၼၼ်ၵူၺ်း၊ မီးလွင်ႈလီလႄႈလွင်ႈႁၢႆႉ ၵိုၵ်းၵၼ်မႃး။ ပေႃးၵႂႃႇတူၺ်းလွင်ႈႁၢႆႉၵူၺ်း ပေႃးၼႆၸိုင် ႁဝ်းတေဢမ်ႇမီးႁႅင်းၸႂ် ၶႂ်ႈၶတ်းၸႂ် ဢၼ်တီႈႁဝ်းၶႂ်ႈလႆႈၶႂ်ႈပဵၼ်။ ႁဝ်းလူဝ်ႇလႆႈမေႃတူၺ်းႁၼ်ထိုင်လွင်ႈလီပွင်ႇ။ လွင်ႈလီလႄႈလွင်ႈႁၢႆႉၼႆႉ မၼ်းၵိုၵ်းၵၼ်မႃးလႄႈ ယႃႇပေၵႂႃႇတူၺ်းဢၼ်ႁၢႆႉလၢႆလၢႆၵူၺ်း။ ပေႃးၵႂႃႇတူၺ်းဢၼ်ႁၢႆႉလၢႆလၢႆၵူၺ်း ႁႅင်းၸႂ်ၸဝ်ႈၵဝ်ႇၼၼ်ႉၵေႃႈ ၸၢင်ႈၵႆႉႁၢႆၵႂႃႇၸွမ်း။ ၵူၼ်းဝႃႈ ၶႅပ်းဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းၸဝ်ႈတၢၼ်း မႂ်ႇသုင်ၵူႈၵေႃႉၶႃႈ။